မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 17 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းၸၼ်။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း မီးမႄႈထဝ်ႈၵေႃႉၼိုင်ႈ ယိပ်းထူင် ထၢင်ႇဝႃႈပဵၼ်ထူင်ယုၵ်းယၢၵ်ႈၼႆသေလႄႈ ယိပ်းထူင်ၶမ်း 30 ဝၢတ်ႇၼႆႉ ပႅတ်ႈတူၵ်းၵူၺ်ယုၵ်းယၢၵ်ႈၼႆဢေႃႈ။ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 11 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၽူႈၸၢႆးၵေႃႉၼိုင်ႈ လႆႈၵႂႃႇယွၼ်းတၢင်းၸွႆႈထႅမ် တီႈၽဵၵ်ႉ သၢႆမႆတွင်ႉရွတ်ႉၼႆၶႃႈဢေႃႈ ဝႃႈမႄႈၶဝ်ၼႆႉပဵၼ်ၵူၼ်းၶီႈလူင်ၶီႈလိုမ်းၼႆၶႃႈဢေႃႈ။ ယိပ်းဢဝ်သွင်း ယိပ်းဢဝ်ထူင် ဢၼ်သႂ်ႇၶမ်းတႅင်ႈဝႆႉသၢမ်တႅင်ႈ ၼိုင်ႈတႅင်ႈလႂ် 10 ဝၢတ်ႇ ပေႃးဝႃႈမႃးၼပ်ႉသွၼ်ႇပဵၼ်ငိုၼ်းၵေႃႈ တေတူၵ်းယူႇမွၵ်ႈ 2 လၢၼ်ႉဝၢတ်ႇၼၼ်ႉၶႃႈၼႃႇ။ ၵႂႃႇပႅတ်ႈလေႃးၵူၺ်ယုၵ်းယၢၵ်ႈ ပႅတ်ႈလူင်းၵႂႃႇၵူၺ်ယုၵ်းယၢၵ်ႈ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 11 ပီ 2025 တီႈပူၼ်ႉမႃးၼၼ်ႉႁႄႉၼႆၼႃႇ။ ဝၢႆးၼၼ်ႉယဝ်ႉ ၵေႃႉပဵၼ်မႄႈၵေႃႈ ၵႂႃႇတိူင်ႇလၢတ်ႈတီႈၽူႈမီးပုၼ်ႈၽွၼ်းၶဝ်ၼေႃႈ။ ၵူၺ်းၵႃႈဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လၢတ်ႈဝႃႈ တႃႇတေၸွမ်းႁႃၶိုၼ်းတႄႉၵေႃႈ မၼ်းတေယၢပ်ႇယူႇၶႃႈဢေႃႈ။ ယွၼ်ႉပိူဝ်ႈဝႃႈ ယုၵ်းယၢၵ်ႈတီႈဢၼ်ပိူၼ်ႈၵဵပ်းၵႂႃႇၼၼ်ႉ ပိူၼ်ႈၵေႃႈဢဝ်ၵႂႃႇၽဝ်ပႅတ်ႈဝႃႈသင်ဝႃႈ ၸိူင်ႉၼၼ်ယဝ်ႉဢေႃႈ ႁဵတ်းၼႆၼေႃႈ။ မိူဝ်ႈလဵဝ် တီႈႁိူၼ်းၶဝ်ၼႆႉတႄႉၵေႃႈ ဝူၼ်ႉသင်ဢမ်ႇပွင်ႇ လပ်းသိင်ႇၽိုတ်ႉမူတ်းယဝ်ႉၼၼ်ႉၼႃႇၼႆ။ ႁဵတ်းသင်လႄႈဝႃႈၼၼ်ၼႆ ၵွပ်ႈပိူဝ်ႈဝႃႈ ငိုၼ်းၼၼ်ႉၼႃႇ မၼ်းပဵၼ်ငိုၼ်းတိုၼ်းငိုၼ်းၵွၼ်ႈၶွင်ၼႂ်းၼႃႈႁေႃတေႃႇႁိူၼ်း ႁဵတ်းၼႆဢေႃႈ။ ၵွပ်ႈၼၼ်လႄႈ ၶဝ်ၼႆႉၵေႃႈ ၶႂ်ႈတုၵ်းယွၼ်းႁႂ်ႈတၢင်းၽဵၵ်ႉသၢႆမႆတွင်ႉရွတ်ႉၼႆႉ ၸွႆႈပဵၼ်ပၢၵ်ႇပဵၼ်သဵင်ပၼ် ႁႂ်ႈၶိုၼ်းလႆႈၶမ်းၶိုၼ်းသေၵမ်း။ သင်ဝႃႈၽူႈလႂ်ၽႂ်သေဢမ်ႇဝႃႈ ဢဝ်ၶမ်းၼႆႉမႃးပၼ်ၶိုၼ်း ပေႃးဝႃႈၼႆၸိုင် ယိၼ်းလီတီႈတေမွပ်ႈရၢင်းဝၼ်းပၼ် ႁႄႉၵေႃႈ ယိၼ်းၸူမ်းယႂ်ႇၼမ်တႄႉတႄႉ ႁဵတ်းၼႆၶႃႈဢေႃႈ။ ဝၢႆးလင်သေ ၶၢဝ်ႇငၢဝ်းဢၼ်ၼႆႉ ပိုၼ်ၽႄႈၵႂႃႇယဝ်ႉၼႆၵေႃႈ မီးၵူၼ်းမႃးပၼ်တၢင်းႁၼ်ထိုင် တင်းၼမ်တင်းလၢႆၼႆၶႃႈၼေႃႈ။ မၢင်ၵေႃႉၵေႃႈဝႃႈ ဢူဝ်း ႁိုဝ်ႁႃႉလႄႈ ႁၢမ်ႈပဵၼ်ၵႂႃႇၸိူင်ႉၼၼ်လႃႇၼႆ ႁဵတ်းၼႆၼေႃႈ။ မၢင်ၵေႃႉၵေႃႈဝႃႈ ဢိူဝ်ႈ လီၾၢင်ႉတႄႉတႄႉၼႃႇ မိူဝ်ႈတေဢဝ်ယုၵ်းယၢၵ်ႈပႅတ်ႈၼႆ လူဝ်ႇလႆႈထတ်းတူၺ်းလီလီၵွၼ်ႇ။ ၵမ်းမႃးၵႂႃႇဢဝ်ဢၼ်မီးၵႃႈမီးၶၼ်ပႅတ်ႈတႄႉ ယၢပ်ႇၽိုတ်ႇယဝ်ႉ တႃႇတေၸွမ်းႁႃၼႆႉ မၼ်းၵေႃႈဢမ်ႇငၢႆႈလႄႈ ၸိူင်ႉၼႆၼေႃႈ။ မၢင်ပွၵ်ႈ ထူင်ငိုၼ်းသေဢမ်ႇဝႃႈ ဢၼ်ပဵၼ်ၼႅပ်ႇငိုၼ်းသေဢမ်ႇဝႃႈလႄႈ ၸိူင်ႉၼႆၼႆႉၼႃႇ မၢင်ၼႃႈႁေႃတေႃႇႁိူၼ်းၼႆႉ ၶဝ်တေႁဵတ်း မိူၼ်ၸိူင်ႉဝႃႈ ၼႅပ်ႇငိုၼ်းဝႃႈ တီႈဝႆႉၶမ်းဝႃႈၼႆ တေႁဵတ်းဢသင် မိူၼ်ၸိူင်ႉၼင်ႇဝႃႈ ထူင်ယုၵ်းယၢၵ်ႈ ဢဝ်ထူင်ယုၵ်းယၢၵ်ႈၵႂႃႇႁၢင်ႈဝႃႈ ႁဵတ်းၼႆမႃးသႂ်ႇႁဵတ်းၼႆ။ ၵူၺ်းၼႃႇ မၢင်ၵေႃႉသမ်ႉႁူႉထၢင်ႇဝႃႈ ပဵၼ်ယုၵ်းယၢၵ်ႈတႄႉ ဢဝ်ၵႂႃႇပႅတ်ႈတႄႉတႄႉ ဢလူဝ်း ယၢပ်ႇဢဝ်မိူင်းၵူၼ်းၼႃႇ ပီႈၼွင်ႉ။ ဢေႃႈၶႃႈ ၵေႃႈ ၼင်ႇႁိုဝ်တေၸၢင်ႈလႆႈၾၢင်ႉၵၼ်ၼၼ်ႉၵေႃႈ သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈၼေႃႈ။ မၢင်ပွၵ်ႈမၢင်လႂ်မၼ်း မၢင်ပွၵ်ႈမၢင်လႂ်ၼႆႉ ၾၢင်ႉဝႆႉလီလိူဝ်သေဝႆႉၾၢင်ႉ ႁဵတ်းၼႆၶႃႈၼေႃႈ။ ပီႈၼွင်ႉၶႃႈ ထွမ်ႇယဝ်ႉႁၼ်ထိုင်ၸိူင်ႉႁိုဝ်ၽွင်ႈၼေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ် Daily News ဢွၵ်ႇဝႆႉၼႆၶႃႈ။ ဢေႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ မႂ်ႇသုင်ၶႃႈ။